ၶူးဝႃးဝုၼ်းၸုမ်ႉၵေႃႈ ဢႃႇယု 60 ပီဢႃႈ ပေႃးႁိုင် တေယူႇထႅင်ႈ 3 ပီ 6 ပီၵေႃႈ ၶႂ်ႈပွၵ်ႈမိူင်းၵဝ်ႇဢႃႈ ဢမ်ႇၶႂ်ႈယူႇဢႃႈ။ ၼႂ်းမိူင်းၶူင်းၵၢင်ၼႆႉ မၼ်းသုၵ်ႉသၵ်ႉၼႃႇ ဢဝ်လူမ်ႉ ၶႂ်ႈယူႇႁိုင် ယူႇမွၵ်ႈ 120 ပီၵေႃႈပေႃးၼေႃႈ။ ပေႃးယူႇ 120 ပီၼႆႉ ၸိုဝ်ႈမၼ်းလႆႈယူႇလႆႈယူႇ ၸိုဝ်ႈမၼ်းလႆႈယူႇထိုင် 1000 ပီဢိူဝ်ႈ။ မိူၼ်ၸိူင်ႉၸဝ်ႈၽြႃးႁဝ်းလူး ၸဝ်ႈၽြႃးႁဝ်းယူႇပဵၼ် 2567 ပီၼႆႉ ၸိုဝ်ႈသဵင်ယင်းမီးယူႇၼႃႇ။ ၶူးဝႃးဝုၼ်းၸုမ်ႉ တၢႆၵေႃႈမိူၼ်တၢႆ ဢမ်ႇတၢႆၵေႃႈမိူၼ်တၢႆၼႆ ယူႇၵူႈဝၼ်းၼႃႇၼႆႉ။ ၵူဝ်တၢႆၵေႃႈဢမ်ႇၵူဝ် ၶႂ်ႈတၢႆၵေႃႈဢမ်ႇၶႂ်ႈတၢႆ။ ပေႃးထိုင်ဝၼ်းတႄႉလႄႈ လပ်းတႃငၢမ်းငၢမ်း လီလီငၢမ်းငၢမ်း လပ်းတႃတၢႆ လီလီငၢမ်းငၢမ်း မိူၼ်ၸိူင်ႉသူမ်တဵတ်ႉပူႇႁဝ်းၼႆႉ ၵႂႃႇငၢႆႈပႆလူမ်ၼႃႇ မိူၼ်ၵႂႃႇငၢႆႈငၢႆႈၸိူင်ႉၼၼ်ၼႃႇ မၼ်းမီးဝိပၢၵ်ႇၼမ်။ ၵူၼ်းမၢင်ၵေႃႉမီးဝိပၢၵ်ႇၼမ် ပိူၼ်ႈၽဵဝ်ႈ ပိူၼ်ႈပတ်းလုမ်းလႃး ႁိုင်ပဵၼ် 2-3 ပီ မၢင်ၵေႃႉယူႇပဵၼ် 10 ပီ ၵွႆႈတၢႆၵေႃႈမီးဢႃႈ။ ပေႃႈထဝ်ႈၼၢၼ်းသၢင်းသၢင်းဢႃႈ တီႈမိူင်းယူႇၼႃႇ လႆႈ 10 ပီပၢႆ 3 လိူၼ်ၼႃႇ တၢႆဢႃႈ။ ပဵၼ်ဝိပၢၵ်ႇ ဢမၽၢတ်ႈၼၼ်ႉၼႃႇ ပဵၼ်ပေႃႈၶွင်ဢၢႆႈၸၢႆးဢလူင်းဢုၼ်ႇၵႅဝ်ႈ ယူႇမိူင်းယူႇဢႃႈ လႆႈ 10 ပီၵၼ်။ ဢၼ်ၼႆႉ လႆႈတူၺ်း တၢၼ်ႇၸဝ်ႈပႃႇရမီႇ မီးလၢႆလႄႈၼေႃႈ။ ၵမ်းလိုၼ်းဢွၵ်ႇမႃးထမ်ႇမ ၵႃႈၽီလိုဝ်ႇမႃးႁႅင်း ယႃႇပေလိုမ်းၵၼ်ၼေႃႈ။ တိုမ်ႇၵေႃႈဢမ်ႇလၢႆၼႆလႄႈ တိုမ်ႇၵေႃႈဢမ်ႇလၢႆ တၢႆၵေႃႈဢမ်ႇလိုမ်း။ ပၵ်းလေႃးၼႆႉ ဢမ်ႇပေႃးလၵ်းဝႃႈ ၸဝ်ႈၽီႇသူႇၶမ်းဝႃႈ ႁဝ်းယႃႇပေပဵၼ်ၵူၼ်းပၵ်းလေႃး ပဵၼ်ၵူၼ်းဢမ်ႇပေႃးလၵ်းၼၼ်ႉၼႃႇ။ ယႃႇပေငဝ်ႈမိူဝ်ႈထိူဝ်ႈၼႃႇ။ သဵင်ၵွင်ယၢင်းၼႆႉ သဵင်ၵွင်ယၢင်း သဵင်ၵွင်ပလွင် ငဝ်ႈမိူဝ်ႈထိူဝ်ႈ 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 ဢမ်ႇမိူဝ်းတိူဝ်ႈ ဢမ်ႇမိူဝ်းတိူဝ်ႈ ဢမ်ႇမိူဝ်းတိူဝ်ႈၼႃႇ။ မိူဝ်ႈလဵဝ်ၵေႃႈ မိူဝ်းပွၵ်ႈၼၼ်ႉၼႃႇ ငဝ်ႈမိူဝ်ႈထိူဝ်ႈၼႆႉ ငိူဝ်ႈမိူဝ်ႈထဝ်ႈၼၼ်ႉၼႃႇ။ ပဵၼ်တႄႉလႄႈ ငဝ်ႈမိူဝ်ႈထိူဝ်ႈ ငိူဝ်ႈမိူဝ်ႈထဝ်ႈ။ ပေႃးငိူဝ်ႈမိူဝ်ႈထဝ်ႈမႃးၵေႃႈ ၵိၼ်လဝ်ႈၵိၼ်ယႃႈ ဢဝ်မေးၼွႆႉမေးၼၢင်း ႁဵတ်းလီဢမ်ႇငၢမ်း ႁဵတ်းၶဝ်ႈၸွၵ်းၶဝ်ႈၸဵင်ႇ ၶဝ်ႈႁူၺ်ႈၶဝ်ႈလွႆ ႁႃပူႁႃပႃ တီႈတီႈၵေႃႈ ပဵၼ်ငဝ်ႈမိူဝ်ႈထိူဝ်ႈမူတ်းဢၼ်ၼၼ်ႉ။ ပဵၼ်ငဝ်ႈမိူဝ်ႈထိူဝ်ႈ ယႃႇပေငဝ်ႈမိူဝ်ႈထိူဝ်ႈ ယႃႇပေငိူဝ်ႈမိူဝ်ႈထဝ်ႈ။ ၶူးဝႃးဝုၼ်းၸုမ်ႉၵေႃႈ ငိူဝ်ႈမိူဝ်ႈထဝ်ႈၵေႃႈ မၼ်းလၢတ်ႈၵႂၢမ်းၼမ်ဢိတ်းၼိုင်ႈ။ သူပ်းတႄႉဢမ်ႇၼမ်ဢႃႈ ၵႂၢမ်းမၼ်းၼမ် လၢတ်ႈၼမ်ၵေႃႈၶမ်ၸႂ် လၢတ်ႈၵႄႇၵေႃႈဢမ်ႇမီးသေလႄႈ တၢၼ်ႇတၢၼ်ႇယႃႇယႃႇ ၼမ်ႉၵိုင်ႇႁိူဝ်း ၵိူဝ်ၵိုင်ႇမေႃႈ ၸေႃႉၵိုင်ႇဝၢၼ်ႇ ဢၽူဝ်းတၢၼ်ႇၵႃႈၵၼ် မၼ်းၸင်ႇမႃးယႃႉၵၼ်ၼႃႇ။ ပေႃးဢမ်ႇမီးၼမ်ႉယၢတ်ႇ ပွင်ၵၼ်ၸၢတ်ႈၵွၼ်ႇၼႃႇ မၼ်းမႃးယဵပ်ႇမိူင်းမၢၼ်ႈၼႃႇ။ မၼ်းၸႂ်လမ်ႁင်းၽႂ် ၸႂ်လမ်ႁင်းၵူၼ်းတင်းလၢႆ ပိူၼ်ႈတၢင်ႇဢပျတ်ႈဝႃႈၼႃႇ။ ၼႆဝႃႈ ပိူၼ်ႈတၢၼ်းၸၢင်ႉၽိူၵ်ႇၵႅဝ်ႈငႃးလႅင် ဢဝ်လိုပ်ႈဢွၵ်ႇမႃးၼွၵ်ႈမိူင်း မိူၼ်ၽယႃးဝေႇသၼ်ႇတရႃႉၼၼ်ႉဢေႃႈ။ ဢႃႇယု 50 ပီမႃး ပိူၼ်ႈၵေႃႈပၢင်းၶဝ်ႈမႃးထႅင်ႈဢႃႈ။ ပေႃးပူၼ်ႉဝိပၢၵ်ႇ ပူၼ်ႉၵၢမ်ႇ ပူၼ်ႉဝဵၼ်းၵေႃႈ ၶိုၼ်းလႆႈၶဝ်ႈမႃးၼႂ်းဝၢၼ်ႈၼႂ်းမိူင်းထႅင်ႈ။ ႁဝ်းယင်းဢမ်ႇထၢင်ႇတေလႆႈၶိုၼ်းမႃးမိူင်းမၢၼ်ႈၼႆ။ မိူင်းမၢၼ်ႈဢမ်ႇၸႂ်ႈမိူင်းတႆးၼေႃႈ၊ မိူင်းတႆးလႄႈမၢၼ်ႈမႃးယူႇၼႆၵေႃႈယဝ်ႉၶႃႈ။ ဝႃႈၵႃႈၼႆၵေႃႈယဝ်ႉ ပဵၼ်မိူင်းတႆး၊ မိူင်းတႆးလႄႈမၢၼ်ႈမႃးယူႇ ဝၢၼ်ႈႁဝ်းယူႇ ဢူႈႁဝ်းၼွၼ်း ႁဝ်းဢမ်ႇလူဝ်ႇၶွၼ်ႈႁူဝ်မိူဝ်းယူႇမိူင်းပိူၼ်ႈ။ ႁဝ်းပဵၼ်ၵူၼ်း ၵိူတ်ႇမႃးယိင်ႈၸၢတ်ႈ ၵိူတ်ႇမႃးပဵၼ်ၵူၼ်းၵႃႈယႂ်ႇၶူၼ် ၵူၼ်းယႂ်ႇၸၢတ်ႈ မၼ်းမျၢတ်ႈ ယႃႇပေသုမ်းမႃးလၢင်းႁဝ်း။ ၶိုၼ်းလႆႈၵိူတ်ႇမႃးပဵၼ်ၵူၼ်းၼႆႉ ၶႅၼ်းလီဢႃႈ၊ ၵူဝ်မၼ်းလႆႈၵိူတ်ႇမႃးပဵၼ်ၵူၼ်းၼၼ်ႉဢေႃႈ။ ၵူဝ်မၼ်းလွင်ႈၽုင်တႆႈ လွင်ႈၽုင်တႆႈ လွင်ႈၽုင်တႆႈ ဝၵ်ႉဢမ်ႇလႆႈ ဝၵ်ႉဢမ်ႇလႆႈ တႃႇၼၵေႃႈဢမ်ႇလႆႈ သီႇလၵေႃႈဢမ်ႇလႆႈ ၽႃႇဝၼႃႇၵေႃႈဝၵ်ႉဢမ်ႇလႆႈ တၢႆၵဝ်လႆႈႁႆႈ ၵဝ်လႆႈမႆႈၼၼ်ႉၼႃႇ။ သဵင်ၵွင်ယၢင်းၶဝ်ၼႆႉ လီထွမ်ႇတႄႉၼေႃႈ။ ၵမ်းၼႆႉမႃးသမ်ႉ ယိုဝ်းယိုတ်း ယိုဝ်းယိုတ်း ၵႃႈၵႃႈၵိုတ်းၵိုတ်း သူတေၶိုတ်းပိူၼ်ႈမိူဝ်ႈလႂ် ဢၼ်ဝႃႈၼၼ်ႉၼႃႇ ဝႃႈတူၺ်းလူး။ ဝႃႈလႄႈ ယိုဝ်းယိုတ်း ယိုဝ်းယိုတ်း ၵႃႈၵႃႈၵိုတ်းၵိုတ်း သူတေၶိုတ်းပိူၼ်ႈမိူဝ်ႈလႂ်။ ယႃႇပေၵႃႈၵႃႈၵိုတ်းၵိုတ်းဢႃႈ။ ယိုဝ်းယိုတ်း တေတၢၼ်းၵေႃႈ ယိုဝ်းယိုတ်းၼၼ်ႉၼႃႇ၊ တေၵမ်သိၼ်ၵေႃႈ ယိုဝ်းယိုတ်း၊ တေမိူဝ်းၼွၼ်းၵျွင်းၵေႃႈ ယိုဝ်းယိုတ်း၊ တေမိူဝ်းလူႇမိူဝ်းတၢၼ်းၵေႃႈ ယိုဝ်းယိုတ်း ယိုဝ်းယိုတ်းၵိုတ်းဝႆႉၼၼ်ႉၼႃႇ။ တေလူႇတေတၢၼ်းၵေႃႈ ၸူၵ်းဢွၵ်ႇထူင် ဢွၵ်ႇထူင်ၼႃႇ။ မၢင်ၵေႃႉ ၸူၵ်းသႂ်ႇသွင် ၸူၵ်းဢွၵ်ႇထူင် ၸူၵ်းဢွၵ်ႇထူင် ထူင်ထူင်ပေႃးပွင်ႇဢႃႈ။ တၢၼ်းၵမ်းၼႆႉ သဵင်ႈ 28 လၢၼ်ႉဝႃႈ သႃႇထုလႄႈ။ ပၢင်ပွႆးပၢင်ၼႆႉ ပၢင်ပွႆးပၢင်ၼႆႉ တင်းၵႃႈၵိၼ် ၵႃႈယမ်ႉ ၵႃႈလူႇ ၵႃႈတၢၼ်း ၽႃသၢတ်ႇၽႃသွႆႈ ၵူႈၸိူဝ်ႉၵူႈမဵဝ်း ၵူႈသၢၵ်ႈၵူႈပိူင် ဢဝ်ၸဵမ်မဵတ်ႉႁိၼ်မဵတ်ႉသၢႆးတင်းသဵင်ႈ မႅၼ်ႈယူႇ 28 လၢၼ်ႉ 7 သႅၼ်ဝႃႈ သႃႇထုလႄႈ။ 28 လၢၼ်ႉ 28 လၢၼ်ႉငိုၼ်းထႆး ႁဝ်းဢမ်ႇသေလၢႆ။ ငိုၼ်းၶမ်းႁႃငၢႆႈ ၼမ်ႉၸႂ်ၵူၼ်းႁႃယၢပ်ႇ။ ငိုၼ်းၶမ်းႁႃလႂ်ၵေႃႈလႆႈ ၼမ်ႉၸႂ်ၵူၼ်းၼႆႉႁႃယၢပ်ႇ။ ၶူးဝႃးဝုၼ်းၸုမ်ႉမႃးတီႈၼႆႈ ၸွင်ႇမၼ်းၶႂ်ႈလႆႈငိုၼ်း ၶႂ်ႈလႆႈၶမ်းလႄႈ မၼ်းမႃးႁႃႉ။ ၶႂ်ႈလႆႈၸႂ်သူ ၶႂ်ႈလႆႈမၢၵ်ႇႁူဝ်ၸႂ်သူ မႃးဢဝ်ၼမ်ႉၸႂ်ၵၼ်။ ငိုၼ်းၶမ်းႁႃလႆႈ ၼမ်ႉၸႂ်ႁႃယၢပ်ႇ။ လူဝ်ႇမီးၼမ်ႉၸႂ်လီတေႃႇၵၼ်။ တႆးတေႃႇတႆးၵေႃႈ လူဝ်ႇႁၵ်ႉၵၼ်၊ မၢၼ်ႈတေႃႇမၢၼ်ႈၵေႃႈ လူဝ်ႇႁၵ်ႉၵၼ်။ လိူဝ်မၢၼ်ႈတေႃႇမၢၼ်ႈၵေႃႈ ဢဝ်ၵၼ်တၢႆဝႃႈ။ ဢဝ်မၢၵ်ႇသူမ်ႈၸဵမ်းၵႂႃႇဢွႆႇၽဵဝ် မိူင်းၵုတ်ႈမိူင်းၵွင်းပုၼ်ႉၼႆ။ မၢၵ်ႇသူမ်ႈၸဵမ်းလူင်ၶဝ်ၼၼ်ႉၼႃႇ မၢၵ်ႇသူမ်ႈၸဵမ်းၼႆႉ လီၵူဝ်။ မီးၵူၼ်းၶပ်း ပိူၼ်ႈဝႃႈ ၵႂႃႇဝိုဝ်ႉဝိုဝ်ႉဝိုဝ်ႉ ၵႂႃႇတူၵ်းသႂ်ႇၵျွင်းၸဝ်ႈပီႈသုၶမ်း တီႈတၢင်ႉယၢၼ်း ဢမ်ႇၸႂ်ႈတၢင်ႉယၢၼ်း ၵႂႃႇတူၵ်းတီႈဢၼ် ဢဝ်မၢၵ်ႇသူမ်ႈၸဵမ်း ၵႂႃႇတူၵ်းတီႈမိူင်းမူႇၸေႊၼႆႉ ၶႅၼ်ၽြႃးပေႃးႁၵ်းဝႃႈ။ ဢလူဝ်း ပေႃးဢမ်ႇၸၢင်ႈႁဵတ်းႁိုဝ်။ ဢမ်ႇမိုၼ်ႇၵိုတ်းတိုဝ်ႉ ဝႃႈႁိုဝ်ပဵၼ်ႁိုဝ် မိုၼ်ႇၵိုတ်းတိုဝ်ႉ မိူၼ်ၶူးဝႃးဝုၼ်းၸုမ်ႉ ဢမ်ႇၶႂ်ႈလၢတ်ႈၼမ်။ ၵၢၼ်ဝၢၼ်ႈၵၢၼ်မိူင်း ႁဝ်းဢမ်ႇၸႂ်ႈပဵၼ်မုၼ်ၸဝ်ႈၵၢၼ်ဝၢၼ်ႈၵၢၼ်မိူင်း၊ ႁဝ်းပဵၼ်မုၼ်ၸဝ်ႈတြႃး ပဵၼ်မုၼ်ၸဝ်ႈထိူၼ်ႇၼေႃႈ။ ႁဝ်းပဵၼ်ၵူၼ်းထိူၼ်ႇမႃးတဵမ်လဵၵ်ႉလႃႈ။ ၽၢၼ်ပေႃႈ ၽၢၼ်မႄႈ ၽၢၼ်ပီႈ ၽၢၼ်ၼွင်ႉ ၵိူတ်ႇမႃးလႆႈ 6 လိူၼ်ၵေႃႈ ပေႃႈတၢႆပႅတ်ႈဢႃႈ။ ဢႃႇယု 25 တၢႆဢႃႈ ပေႃႈၶမ်းလႃႈ ပဵၼ်ၶီႈႁၢၵ်ႈသွင်ႁူၼ်တၢႆဢႃႈ။ တႄႇမိူဝ်ႈဢႃႇယု 25 ႁဝ်းၵိူတ်ႇမႃး 6 လိူၼ်ၵေႃႈ တၢႆပႅတ်ႈ။ မႄႈသႅင်လႃႈ တၢႆလႆႈ 28 ပီဢႃႈ။ လဵဝ်ၼႆႉ ၶူးဝႃးဝုၼ်းၸုမ်ႉ 61 ယဝ်ႉ၊ မိူဝ်ႈၽုၵ်ႈမိူဝ်ႈႁိုဝ်းၵေႃႈ မီးဢႃႈ။ မၼ်းတေႁၢႆၵႂႃႇဝွႆးဝွႆး ႁၢႆၵႂႃႇဝွႆးဝွႆး မိူၼ်သဵင်ၵွင်ၸိင်ႇတုင်ၼၼ်ႉဢေႃႈ။ ႁၢႆၵႂႃႇဝွႆးဝွႆး ႁၢႆၵႂႃႇဝွႆးဝွႆး မႅင်းမဝ်ႇဢမ်ႇၵူဝ်ၽႆး မႅင်းမဝ်ႇဢမ်ႇၵူဝ်ၽႆး ၶႂ်ႈၵႂႃႇၵေႃႈၵႂႃႇဝႆးဝႆး ၶႂ်ႈၵႂႃႇၵေႃႈၵႂႃႇဝႆးဝႆး ၼၼ်ႉၼႃႇ မႅင်းမဝ်ႇဢမ်ႇၵူဝ်ၽႆးၼႃႇ။ မိူဝ်ႈၽုၵ်ႈ တေဢဝ်ၶူးဝႃးပေႃႈမိူဝ်းၸုတ်ႇၽႆးဢေႃႈ။ သီလၢႆၵေႃႈ ဢမ်ႇၸၢင်ႈၸိုဝ်ႈ ႁဝ်းဢမ်ႇၶႂ်ႈၸုတ်ႇဢိတ်း ၼႂ်းၸႂ်ၼႆႉ ၶႂ်ႈဢဝ်ဝႆႉတႄႉၼႆ ဢဝ်ဝႆႉၸိူင်ႉၼႆ ဢဝ်ၶမ်းတိတ်းဝႆႉ မိူၼ်ၸိူင်ႉ ႁုပ်ႈမိူၼ်ၽြႃးလိပ်းၼႆႉ ၵမ်းလဵဝ်ဢႃႈ။ ၵွႆးၵႃႈ ပိူၼ်ႈပၵ်းမိုဝ်းပၵ်းဝၼ်းဝႆႉ သူမ်လဵတ်ႈဢႃႇယထမ်း ပၵ်းမိုဝ်းပၵ်းဝၼ်းဝႆႉၵေႃႈ ဢမ်ႇၸၢင်ႈဢဝ်ဝႆႉသင် ၵေႃႈလႄႈ ၵႂႃႇၸုတ်ႇၽႆး ဢုပ်ႇၵုၵ်ႉဢႃႈ။ ဢၼ်ၼႆႉၵေႃႈ ဝႆႉၸႂ်လီလီ ႁၵ်ႉၵၼ်ပႅင်းၵၼ်။ ႁဝ်းဢမ်ႇႁၵ်ႉၵၼ် ၽႂ်တေမႃးႁၵ်ႉႁဝ်း၊ ႁဝ်းဢမ်ႇၸွႆႈလိူဝ်ၵၼ် ၽႂ်တေမႃးၸွႆႈလိူဝ်ႁဝ်း၊ ႁဝ်းဢမ်ႇၵမ်ႉထႅမ်ၵၼ် ၽႂ်တေမႃးၵမ်ႉထႅမ်။ ႁၵ်ႉၵၼ်ပႅင်းၵၼ် ႁၵ်ႉၼင်ႇသႅင်ပႅင်းၼင်ႇၶႆႇ၊ ၽႂ်လႆႈၽိတ်းလႆႈပိူင်ႈၵၼ်တီႈလႂ်ၵေႃႈ ဢၶႂၢင်ႉပၼ်ၵၼ်၊ ယႃႇပေမီးဢၼ်ၶူမ်ၵႃႈၼႂ်း သႂ်ၵႃႈၼွၵ်ႈ။ ပိူၼ်ႈဝႃႈႁၵ်ႉ ပိူၼ်ႈဝႃႈ တုၵ်ႉႁူမ်ႈၶီ တုၵ်ႉႁူမ်ႈၶီ လီႁူမ်ႈၸၢမ်ႇ ၼႆဝႃႈ ၵႂၢမ်းတႆးႁဝ်းဝႃႈၼႃႇ၊ တုၵ်ႉႁူမ်ႈၶီ လီႁူမ်ႈၸၢမ်ႇ။ မၼ်းလႆႈႁၵ်ႉၵၼ်ပႅင်းၵၼ်ၼႆႉ လႆႈမီးၸႂ်ႁၵ်ႉၵၼ်ပႅင်းၵၼ် ဢဵၼ်းတူၵၼ် မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၼိူဝ်ၵၼ်ၼႆႉၵေႃႈ လႆႈၸဵဝ်းပူၼ်ႉတုၵ်ႉထိုင်သုၵ်ႉ။ ၸိူင်ႉၼၼ်ဝႃႈ ၵႂၢမ်းတႆးၼမ်ၵေႃႈ သဵင်ႈသုတ်းၵႃႈၼႆႉၼႃႇ။ ၵႃႈၼႆႉဝႃႈ တြႃးၸွမ်းႁဝ်းၼိုင်ႈ ၸူဝ်ႈသူၶႂ်ႈဝႃႈၸွမ်း ၶႂ်ႈဝႃႈၵေႃႈ ၵႃႈလႆႈဝႃႈ၊ ဢမ်ႇဝႃႈၵေႃႈ ၵႃႈလႆႈဝႃႈ ၼႆလႄႈ။ မၢၵ်ႇဝႃႈ မၢၵ်ႇဝႃႈ ၵပ်းၼမ်ႉၽၵ်းၼႃႇၼေႃႈ၊ မၢၵ်ႇဝႃႈၼႆလႄႈ ဝႃႈဢွၵ်ႇမၼ်း ဢွၵ်ႇမႃးၼႂ်းၸႂ်ႁင်းၵွႆး တြႃးမၼ်းထူးသၢၼ်းၼႃႇ။ မိူဝ်ႈၼႆႉ မိုၼ်းတႃတူၺ်း တူၺ်းၼေႃႈ၊ ပေႃးဢမ်ႇတူၺ်းၵၼ် မိူဝ်ႈၼႆႉ ဢမ်ႇလႆႈတူၺ်းမိူဝ်ႈၽုၵ်ႈ၊ တၢႆယဝ်ႉ ဢမ်ႇလႆႈႁၼ်ၵၼ်ၼႃႇ။ ၶႂ်ႈတူၺ်းၵေႃႈ တူၺ်းမိူဝ်ႈတႃႁဝ်းႁၼ်ၼႆႉ၊ ပေႃးတၢႆ ဢမ်ႇလႆႈႁၼ်ၵၼ်ၼႃႇ။ ၶႂ်ႈလၢတ်ႈၵေႃႈလၢတ်ႈ မိူဝ်ႈႁဝ်းလၢတ်ႈလႆႈ၊ ပေႃးလၢတ်ႈဢမ်ႇလႆႈၵေႃႈ မိူဝ်ႈဝႃးမိူဝ်ႈသိုၼ်းၼႃႇ ပၢင်းၶူးဝႃးပူႇလၢတ်ႈၵေႃႈဢမ်ႇလၢတ်ႈ၊ ထၢႆႇႁုပ်ႈယုမ်ႉၶႆႈၶူဝ်ၵွႆးၼႃႇ၊ ၸၢင်ႈလႆႈလၢတ်ႈတေႃႇၵၼ်ထႅင်ႈဢႃႈ။ ၵမ်းၼႆႉဝႃႈၸွမ်းႁဝ်းၼႃႇ၊ ယူႇလီလီ ၵိၼ်လီလီ ၼွၼ်းလီလီ လိုဝ်ႈႁိူဝ်ႉလိုဝ်ႈၸႂ်လီလီ ၽၢႆႈၼွႆႉၽၢႆႈလူင်လီလီ ၵိၼ်ယႃႈယႃလီလီ ပႆတၢင်းၵႂႃႇမႃးလီလီ မေႃဝႆႉဝၢင်းၸႂ်လီလီ ပူၼ်ႉတၢင်းၶီယေႃးၵႃႇ ယူႇလီလီ ၵိၼ်လီလီ ၼွၼ်းလီလီ ၽၢႆႈၼွႆႉၽၢႆႈလူင်လီလီ ၵိၼ်ယႃႈယႃလီလီ ပႆတၢင်းၵႂႃႇမႃးလီလီ လၢတ်ႈၵႂၢမ်းလီလီ ပူၼ်ႉတၢင်းၶီယေႃးၵႃႇ ၵိူတ်ႇမႃးပဵၼ်ၵူၼ်း ႁႂ်ႈမီးလီသၢမ်မဵဝ်း၊ ၼိုင်ႈ ၸႂ်လီ၊ သွင် လၢတ်ႈၵႂၢမ်းလီ၊ သၢမ် ႁဵတ်းၵၢၼ်လီလီ လႆႈပူၼ်ႉတၢင်းၶီလိူတ်ႇမႆႈ။ ႁဝ်းၶႃႈသႃႇတၵႃႇ မီးၵုသူဝ်ႇၼမ်ၼႃႇ လႆႈၵိူတ်ႇမႃးထူပ်းမႃးယႃး ပုတ်ႉထသႃႇသၼႃႇ ၵေႃးတမၶမ်းၽြႃးပဵၼ်ၸဝ်ႈ လီဢဝ်ၵႂၢမ်းသင်ႇၵႂၢမ်းသွၼ် ဝႆႉၼႂ်းဢူၵ်းၼႂ်းၸႂ် ၽႂ်ၽႂ်မၼ်းမၼ်း ငိူင်ႉဝႄႈၵၢၼ်ပၢပ်ႇမိူဝ်း ငိူင်ႉဝႄႈၵၢၼ်ပၢပ်ႇမိူဝ်း လိူၵ်ႈႁဵတ်းၵၢၼ်လီလီ သီမၼေႃးႁူဝ်ၸႂ် ႁႂ်ႈၸိုၼ်ႈၸၢင်ႇ ၸင်ႇတေႁွတ်ႈၼိပ်ႉပၢၼ်ႇ ဢမ်ႇႁၢင်ႉတႄႉယဝ်ႉ။ ႁဵတ်းလွႆးလွႆးၸၢင်ႈလႆႈ၊ ၶႂ်ႈၼၢဝ်လွႆးလွႆးၸၢင်ႈတၢႆ၊ ႁဵတ်းလွႆးလွႆးၸၢင်ႈလႆႈ၊ ၶႂ်ႈႁႃလွႆးလွႆးၸၢင်ႈယႃႉ ၸႂ်ႈၼႃႇ၊ ၸႂ်လွႆးလွႆးၸၢင်ႈႁွတ်ႈ ၼိပ်ႉပၢၼ်ႇယွတ်ႈ ဢမ်ႇပေႃးၵႆ။ ပေႃးၸႂ်ႁဝ်းယုမ်ႇယမ်သတ်ႉထႃႇ ၼိပ်ႉပၢၼ်ႇဢမ်ႇပေႃးၵႆ။ ပေႃးၶတ်းၸႂ်ဝီႇရိယ ၼိပ်ႉပၢၼ်ႇဢမ်ႇပေႃးၵႆ။ ပေႃးၸႂ်ႁဝ်းမီးသတိ ၼိပ်ႉပၢၼ်ႇဢမ်ႇပေႃးၵႆ။ ပေႃးၸႂ်ၼိမ်သမႃႇထိ ၼိပ်ႉပၢၼ်ႇဢမ်ႇပေႃးၵႆ။ ပေႃးၸႂ်ႁဝ်းမီးပိင်ႇၺႃႇ ၵူၼ်းငိူဝ်ႈၼႆႉႁၢပ်ႇၶူဝ်းၼၵ်း၊ ၵူၼ်းငိူဝ်ႈဢဝ်ၶူဝ်းၼၵ်း၊ ၵူၼ်းလၵ်းဢဝ်ၶူဝ်းမဝ်၊ ၼၵ်းႁႂ်ႈလႆႈဢဝ် မဝ်ႁႂ်ႈလႆႈပႅတ်ႈ။ သႅင်ၸႅတ်ႈၶမ်းၸႅတ်ႈ မီးၵႃႈမီးၶၼ်၊ သႅင်ၵႅၵ်ႉၶမ်းၵႅၵ်ႉ ငိုၼ်းၵႅၵ်ႉ ၽူဝ်မေးၵႅၵ်ႉ ပီႈၼွင်ႉၵႅၵ်ႉ ငူးမႃမႅဝ်းၵႅၵ်ႉ ဢမ်ႇမီးၵႃႈဢမ်ႇမီးၶၼ်။ ပေႃးႁဵတ်းၵူၼ်းၵႅၵ်ႉ ငႅၵ်ႉၵႂႃႇတူၵ်းငရၢႆး ၵိုတ်းလွင်ႈႁၢႆႉ ၸႂ်ႉၵႂႃႇငရၢႆး လၢတ်ႈၵႂၢမ်းႁၢႆႉ ၸႂ်ႉၵႂႃႇငရၢႆး ႁဵတ်းၵၢၼ်ႁၢႆႉ ၸႂ်ႉၵႂႃႇငရၢႆး ၵိုတ်းၵွၵ်ႈၵႂႃႇၵႃႈမၼ်းပဵၼ် ပႃႈၼႃႈဢမ်ႇလႆႈၵတ်းယဵၼ် လၢတ်ႈၵႂၢမ်းၵႂႃႇၵႃႈမၼ်းပဵၼ် ပႃႈၼႃႈဢမ်ႇလႆႈၵတ်းယဵၼ် ႁဵတ်းႁွတ်ႉၵႂႃႇၵႃႈမၼ်းပဵၼ် ၵိၼ်ၵႂႃႇၵႃႈမၼ်းပဵၼ် လႄႇၵႂႃႇၵႃႈမၼ်းပဵၼ် ဢဝ်ၵႂႃႇၵႃႈမၼ်းပဵၼ် ပႃႈၼႃႈဢမ်ႇလႆႈၵတ်းယဵၼ်။ ပေႃးၵိုတ်းၵွၵ်ႈလီ ထိုင်မိူင်းၽီၼိပ်ႉပၢၼ်ႇ၊ လၢတ်ႈၵႂၢမ်းလီ ထိုင်မိူင်းၽီၼိပ်ႉပၢၼ်ႇ၊ ႁဵတ်းၵၢၼ်လီ ထိုင်မိူင်းၽီၼိပ်ႉပၢၼ်ႇ။ လေႃးၽၼႆႉဢမ်ႇဢွၼ်လီ ဢဝ်ႁဝ်းတူၵ်းၶီၶၢမ်ႇယၢၵ်ႈ။ တေႃးသၼႆႉဢမ်ႇဢွၼ်လီ ဢဝ်ႁဝ်းတူၵ်းၶီၶၢမ်ႇယၢၵ်ႈ။ မေႃးႁၼႆႉဢမ်ႇဢွၼ်လီ ဢဝ်ႁဝ်းတူၵ်းၶီၶၢမ်ႇယၢၵ်ႈ။ မၢၼ်ႇမႃႇၼၼႆႉဢမ်ႇဢွၼ်လီ ဢဝ်ႁဝ်းတူၵ်းၶီၶၢမ်ႇယၢၵ်ႈ။ တၼ်ႇႁႃႇၼႆႉဢမ်ႇဢွၼ်လီ ဢဝ်ႁဝ်းတူၵ်းၶီၶၢမ်ႇယၢၵ်ႈ။ ဢဝိၸ်ႉၸႃႇၼႆႉဢမ်ႇဢွၼ်လီ ဢဝ်ႁဝ်းတူၵ်းၶီၶၢမ်ႇယၢၵ်ႈ။ ဢုပႃႇတၢၼ်ႇ ၸႂ်ၸပ်းၸွႆးၼႆႉဢမ်ႇဢွၼ်လီ ဢဝ်ႁဝ်းတူၵ်းၶီၶၢမ်ႇယၢၵ်ႈ။ ၸုၼ်ႉပႅတ်ႈလေႃးၽ ၸပ်းႁဵတ်းၵၢၼ်တႃႇၼ၊ ၸုၼ်ႉပႅတ်ႈတေႃးသ ၸပ်းႁဵတ်းၵၢၼ်သီႇလ၊ မီးၸႂ်မႅတ်ႉတႃႇ ၵရုၼႃႇ။ ၸုၼ်ႉပႅတ်ႈမေႃးႁ ဢဝိၸ်ႉၸႃႇ ၸပ်းႁဵတ်းၵၢၼ်ၽႃႇဝၼႃႇ သမထ ဝိပသ်သၼႃႇၼႆယဝ်ႉ။ ႁဵတ်းလွႆးလွႆးၸၢင်ႈလႆႈ၊ ၶႆႈၼၢဝ်လွႆးလွႆးၸၢင်ႈတၢႆ၊ ႁဵတ်းလွႆးလွႆးၸၢင်ႈလႆႈ၊ ၶႂ်ႈႁႃလွႆးလွႆးၸၢင်ႈယႃး၊ ၵႂႃႇလွႆးလွႆးၸၢင်ႈႁွတ်ႈ။ ၼိပ်ႉပၢၼ်ႇယွတ်ႈဢမ်ႇပေႃးၵႆ ပေႃးၸႂ်ႁဝ်းယုမ်ႇယမ်သတ်ႉထႃႇ၊ ၼိပ်ႉပၢၼ်ႇဢမ်ႇပေႃးၵႆ ပေႃးၶတ်းၸႂ်ဝီႇရိယ၊ ၼိပ်ႉပၢၼ်ႇဢမ်ႇပေႃးၵႆ ပေႃးၸႂ်မီးသတိ၊ ၼိပ်ႉပၢၼ်ႇဢမ်ႇပေႃးၵႆ ပေႃးၸႂ်ၼိမ်သမႃႇထိ၊ ၼိပ်ႉပၢၼ်ႇဢမ်ႇပေႃးၵႆ